You are listening to Shan Woman Podcast. ၶပ်ႉၶိုင်လူၺ်ႈ သုမ်းၵပ်းသၢၼ်လွင်ႈၼၢင်းယိင်းတႆး။ ဢေႃႈၶႃႈ မႂ်ႇသုင်ၶႃႈ ၶႃႈမူႇလႅင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၵိုတ်းယိုတ်း လွင်ႈႁဵတ်းႁႆးၸႃႉ တၢင်းၵၢမ်ႇမႃး ၼႂ်းပႃႇတီႇၶႃႈၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ၶႃႈဢဝ်တိုဝ်ႉတၢင်းၼႆႉၵေႃႈ မႃးဢုပ်ႇဢူဝ်းၼႄပၼ်ပီႈၼွင်ႉၶဝ်ၶႃႈဢေႃႈ။ ဢဝ်မႃးတူၺ်းလွင်ႈႁဵတ်းႁႆးၸႃႉ တၢင်းၵၢမ်ႇမႃးၼႆႉ ၵႄႈပၢင်တိုၵ်းၼႃႇၼေႃႈ။ ႁူဝ်ၶေႃႈၼႆႉၼႆႉတႄႉၵေႃႈ ႁဝ်းၶႃႈမႃးတူၺ်းၼႂ်းမိူင်းတႆးႁဝ်းၶႃႈ တေတိုၵ်ႉႁၼ်ၸႅင်ႈလႅင်းလီ ႁႄႉၵေႃႈ တၢင်းၼွင်ႉႁဝ်းၶႃႈ ဢၼ်ၶဝ်ယိၼ်းၶၢဝ်ႇ ႁႄႉၵေႃႈ ႁပ်ႉႁူႉၵၼ်ၵူႈၵေႃႉၼၼ်ႉၶႃႈၼႃႇၼေႃႈဝႃႈ ငဝ်းလၢႆးၼႂ်းမိူင်းတႆးႁဝ်းၶႃႈၼႆႉ တေႃႇထိုင် ဝၼ်းမိူဝ်ႈၼႆႉၼႆႉ ပႆႇၼိမ်ပႆႇသဝ်း ၸိူဝ်းၵေႃႈ ၵႃႈၸၢဝ်းၶိူဝ်း လၢႆလၢႆၸၢဝ်းၶိူဝ်းၵေႃႈ ႁူမ်ႇငမ်း ဢုပ်ႉပိူင်ႇဝႆႉၼၼ်ႉၶႃႈၼေႃႈ။ လႆႈယူႇတႂ်ႈၸဝ်ႈဢႃႇၼႃႇၶဝ်ၸိူဝ်းၼၼ်ႉၶႃႈၼေႃႈ။ ၵေႃႈယွၼ်ႉမၼ်း ၵေႃႈမီးၸၢဝ်းၶိူဝ်းၼမ် ၸိူဝ်းၵေႃႈ ၵႃႈၸၢဝ်းၶိူဝ်းၵေႃႈ တေၼမ်ၼၼ်ႉၶႃႈၼေႃႈ။ ဢေႃႈ မိူဝ်ႈၼႆႉမႃးၼႆႉ ႁဝ်းၶႃႈ ၵူၼ်းမိူင်းႁဝ်းၶႃႈ ၸဵမ်ဢဝ်လုၵ်ႈဢွၼ်ႇ ၵူၼ်းၼုမ်ႇ ၵူၼ်းထဝ်ႈ ဝႃႈၸဵမ်ဢဝ်ၼၢင်းယိင်းၼုမ်ႇႁဝ်းၶႃႈ ဝႃႈၼၼ်ႉၶႃႈၼေႃႈ။ ဢမ်ႇမီးလွင်ႈလွတ်ႈလႅဝ်းထၢင်ႇႁၢင်ႈ ဢမ်ႇမီးလွင်ႈလွတ်ႈၽေး တေႃႇသဵၼ်ႈတၢင်းသၢႆတၢင်း လႆႈလူႉသုမ်းပၢႆးပိင်ႇၺႃႇ ဢၼ်ၼၼ်ႉၶႃႈၼေႃႈ။ ၵုမ်ႇလႆႈပၢႆႈသိုၵ်းၽေး ပၢႆႈသင်ပၢႆႈသိင် ၸိူဝ်းၼႆႉၵူၺ်းၼၼ်ႉၶႃႈၼေႃႈ။ ၵူၺ်းၼႃႇ ပေႃးမႃးတူၺ်းတႄႉဝႃႈ လွင်ႈလွတ်ႈၽေး တွၼ်ႈတႃႇၼၢင်းယိင်းၼုမ်ႇၼႆႉ သမ်ႉတေပဵၼ်ဢၼ်လမ်ႇလွင်ႈတိူဝ်း တီႈၼႂ်းၼႃႈတီႈ ဢၼ်ပဵၼ်ၵၢၼ်ၼိမ်သဝ်း ၵၢၼ်ၼႂ်းၵႄႈပၢင်တိုၵ်းၼၼ်ႉၶႃႈၼႃႇ။ ပေႃးမႃးတူၺ်းမိူၼ်ၼႆၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူၼ်ၼင်ႇ ၼႂ်းၵႄႈၼႃႈတီႈၼိမ်သဝ်း ၽွင်းယၢမ်း ၸုမ်းၵွင်ၵၢင်ၸၢဝ်းၶိူဝ်း ၼႃႈတီႈၸိူဝ်းၶဝ်ဢုပ်ႉပိူင်ႇဝႆႉၼၼ်ႉၼႆႉ လင်လင်ၼႆႉမႃးၼႆႉ ၶႅၼ်းတေမီးၵၢၼ်ႁၼ်ႁူႉၶၢႆႉမႃးႁႃႉ မိူၼ်ၼင်ႇ တူဝ်တၢႆ လႆႈႁၼ်တူဝ်တၢႆ ၼၢင်းယိင်းၼုမ်ႇဢွၼ်ႇ ၺႃးၵၼ်ႉၸၼ်ႁေ ၼုင်ႈႁၢင်ႈဝႆႉႁေ ၺႃးၵၼ်ႉၸၼ်ဝႆႉႁေၵေႃႈ မီးဝႆႉႁိမ်း ပႅတ်ႈဝႆႉႁိမ်းၽင်ႇတၢင်းလႄႈ ပႅတ်ႈဝႆႉႁိမ်း တၢင်းဢွၵ်ႇဝၢၼ်ႈ တီႈၼႃႈတီႈၶဝ်ဢုပ်ႉပိူင်ႇၸိူင်ႉလႄႈၼႆႉ ႁဝ်းၶႃႈၵေႃႈ တေလႆႈႁၼ်မိူၼ်ၼၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇၸႃႉၵႂႃႇၸိူင်ႉၼႆၼႆႉ မီးလွင်ႈႁူမ်ႇလူမ်ႈႁႅမ်ၵႃႈ မိူၼ်ၼင်ႇၵၢမ်ႇႁပ်ႉဢဝ်ပုၼ်ႈၽွၼ်း လွင်ႈႁဵတ်းႁႆးၸႃႉၸိူင်ႉၼႆ မီးၸုမ်းလႂ် ဢမ်ႇမီးၽႂ်လႂ် ဢၼ်ဢွၵ်ႇမႃးၸီႉၸမ်ႈၼႄယွမ်းႁပ်ႉႁႄၵေႃႈ ဢၼ်ၼၼ်ႉ ဢဝ်ပုၼ်ႈၽွၼ်းပၼ်ႁႄၸုမ်းၼၼ်ႉၶႃႈၼႃႇၼေႃႈ။ ပေႃးမိူၼ်ၼၼ်မႃးၼႆၼႆႉ ၶႅၼ်းလႆႈမႆႈၸႂ်တွၼ်ႈတႃႇ လွင်ႈလွတ်ႈၽေးတွၼ်ႈတႃႇ ၼၢင်းယိင်းႁဝ်းၶႃႈ ၼၢင်းယိင်းၼုမ်ႇႁဝ်းၶႃႈၼၼ်ႉၶႃႈၼႃႇၼႆႉ။ ပေႃးမႃးတူၺ်း ထႅင်ႈတႃႈၽၢႆႇတၢင်းၼႆႉၵေႃႈ ႁဝ်းၶႃႈၵေႃႈတေလႆႈယိၼ်းၵၼ် ၼႂ်းၵႄႈ ပၢင်တိုၵ်းလူင်ၼႆႉ ႁႄႉၵေႃႈ ၸုမ်းၵွင်ၵၢင်ၸၢဝ်းၶိူဝ်းၼႃႇမူႇၼႆႉၼႆႉ ၸိူင်ႉပိူၼ်ႈဝႃႈ ၵိၼ်ၼိူဝ်ႁိူၼ်း ၶီႈၼိူဝ်လင်ၶႃး ဢၼ်ဝႃႈၵေႃႈ လႆႈယိၼ်းၵၼ်ၼေႃႈ တေပွင်ႇၵၼ်ၼေႃႈ ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇ ပေႃးမႃးတူၺ်းၶိုၼ်းၼႆႉ သဵၼ်ႈတႃႈသိုၵ်းၶဝ်ဝႃႈ ၵႂႃႇသဵၼ်ႈၼႆႉ လူဝ်ႇလူင်း လိုဝ်ႈတီႈဝၢၼ်ႈၼႆႉ ၵွၼ်ႇပႆႇဢွၵ်ႇပၢင်တိုၵ်းၼႆႉ ႁဝ်းၶႃႈလိုဝ်ႈတီႈဝၢၼ်ႈၼႆႉ ၵမ်းဝႃႈၶဝ်ဢွၵ်ႇၵူၼ်းဝၢၼ်ႈ ၼႃႈတီႈၶဝ်ဢုပ်ႉပိူင်ႇၸိူဝ်းၼႆႉၵေႃႈ ၶႂ်ႈယဝ်ႉၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၵူၼ်းမိူင်းတႄႉ ပေႃးဝႃႈ ယိပ်းၵွင်ႈႁႂ်ႈၶဝ်ႈမႃးၼႆႉ တိုၼ်းၵူဝ် တိုၼ်းႁတ်းတၵ်ႉသဵင်ၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈၼႆႉ မၼ်းတေလႆႈဝႃႈ မၼ်းၵေႃႈ ၽိုၵ်းၸိုၼ်ႈၶၢဝ်သႂ်ၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈတႄႉ ပေႃးဝႃႈယိပ်းၵွင်ႈမႃးပဵၼ် ယိပ်းၵွင်ႈမႃးၼႆၵေႃႈ လူဝ်ႇဢေႃႈၸဝ်ႈဢေႃႈၶႃႈၼႃႇ တိုၼ်းၶေႃႈၵႂၢမ်းဢေႃႈၸဝ်ႈဢေႃႈၶႃႈၼႃႇ တိုၼ်းၽၢတ်ႇသူၺ်ႇပွၵ်ႈဢဝ်ၼၼ်ႉၼႃႇၼႃႇ။ ႁဝ်းပေႃးလႆႈၵူဝ်လႆႈႁႄဝႆႉၵူႈၶၢဝ်းၼၼ်ႉၶႃႈၼႃႇ ယူႇတႂ်ႈၶဝ်ၼႆႉ။ ဢဝ်မႃးတူၺ်းႁၼ်တႄႉ ပေႃးမီးၸၢၼ်ႈမီးလုၵ်ႈယိင်းၼုမ်ႇဢွၼ်ႇႁႃႉ ၸၢၼ်ႈမီးလုၵ်ႈယိင်းလုၵ်ႈသၢဝ်ၸိူင်ႉႁႃႉၼႆၵေႃႈ ပေႃးၼႃႇ ၶဝ်ၼႆႉ တေၸွမ်းၶႅင်ႈဝႆႉၵူႈၶၢဝ်းၼၼ်ႉၶႃႈၼႆႉ။ မၼ်းၵေႃႈတေလႆႈယိၼ်းၶၢဝ်ႇၵၼ်ၼၼ်ႉၼႃႇၼေႃႈဝႃႈ ၶဝ်ဢွၵ်ႇတီႈႁိူၼ်းႁေၵေႃႈ ႁဵတ်းႁႂ်ႈၵူၼ်းထဝ်ႈ ဢူႈမႄႈယုမ်ႇၸႂ်ႁေၵေႃႈ ဢဝ်ၶုၼ်ယိင်းၼၼ်ႉႁေၵေႃႈ ၵၼ်ႉၸၼ်လုၵ်ႈယိင်းသၢဝ်ပိူၼ်ႈလႄႈ ၼၼ်ႉၼေႃႈ။ ႁေၵေႃႈ ပႂ်ႉၶႅင်ႈတူၺ်းၸွမ်းၵူၼ်းၼုၵ်ႈၶႃႈ ၸွမ်းသဵၼ်ႈတႃႈသၢႆတၢင်းၸိူဝ်းၼႆႉၵေႃႈ ၸၼ်ၶဝ်ၵႂႃႇၼႂ်းယုင်ႈႁေ ပိၵ်ႉသူပ်းပိၵ်ႉပၢၵ်ႇႁေၵေႃႈ ၵၼ်ႉၸၼ်ၸိူဝ်းၼႆႉလႄႈၼႃႇၶႃႈၼေႃႈ။ လႆႈယိၼ်းၼေႃႈ မီးတေႃႇဝႃႈထိုင်ဝၼ်းမိူဝ်ႈၼႆႉၼႃႇၶႃႈၼေႃႈ။ ၼႃႈတီႈဢၼ်ၼိမ်သၼ်ႇ ၼႃႈတီႈဢၼ်ၸိူဝ်းပဵၼ် ပၢင်တိုၵ်းၸိူဝ်းၼႆႉ တေႃႇဝႃႈထိုင်ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတိုၵ်ႉလႆႈထူပ်းၼမ်ၼၼ်ႉၶႃႈၼေႃႈ။ ၼႃႈယိင်းၼုမ်ႇႁဝ်းၶႃႈ မီးလွင်ႈလွတ်ႈၽေး မီးလွင်ႈႁူမ်ႇလူမ်ႈ ၸဵမ်ဝႃႈၸၢၵ်ႈၵႃႈၸိူဝ်းၼႆႉၼၼ်ႉၶႃႈၼႃႇ။ မၼ်းၵေႃႈတေလႆႈဝႃႈႁိုဝ် လႆႈမႆႈၸႂ်ၼၼ်ႉၶႃႈၼေႃႈၶႃႈ လႆႈမႆႈၸႂ်ဝႆႉၵူႈၶၢဝ်းၼၼ်ႉၶႃႈၼေႃႈ။ လိူဝ်သေၼၼ်ႉၼႆႉ ႁဝ်းၶႃႈမႃးတူၺ်း ယွၼ်ႉတိုဝ်ႉတၢင်းဝႃႈ လႆႈယူႇတႂ်ႈၸဝ်ႈမီးဢမ်းၼၢတ်ႈဢႃႇၼႃႇၶဝ် ယဝ်ႉၵေႃႈ လၢႆလၢႆၸၢဝ်းၶိူဝ်း လၢႆလၢႆမိူင်းၼႃႇၼေႃႈ မိူၼ်ၼင်ႇမိူင်းၶႄႇႁႃႉ သင်ႁႃႉၼႆႉ ႁဝ်းၶႃႈတေယၢမ်ႈငိၼ်းၵၼ် ႁဵတ်းၵၢၼ်ၸႃႇၽႅၼ်ႇဢဝ် ဝႃႈၸိုဝ်ႈသဵင်လင်ၼႃႇၶႃႈလူးၼေႃႈ ႁဵတ်းၵၢၼ်ၸႃႇၽႅၼ်ႇဝႃႈသင်ဝႃႈ ၸိူဝ်းၼၼ်ႉၼႆႉ ႁဝ်းၶႃႈယိၼ်းၸွမ်းၼႆၸႃႉဝႆႉ ၵမ်းၼႆႉ မႃးၽႅဝ်ၼႂ်းမိူင်းတႆးႁဝ်းၶႃႈ မႃးၽႅဝ်ၼႃႈတီႈဢၼ်ၼိမ်သဝ်း ဢၼ်ပဵၼ်ပၢင်သိုၵ်းပၢင်သိူဝ်ၸိူဝ်းၼႆႉၶႃႈဝႃႈ ပၢင်တေႃႇပၢင်လွင်ႈ ႁူႉသင်ႁူႉၸိူဝ်းၼၼ်ႉၼႆႉ ၶႅၼ်းၸိူဝ်းၼႆႉၼမ်မႃးၼႆႉ လွင်ႈႁူမ်ႇလူမ်ႈတႃႇၼႃႈယိင်းႁဝ်းၶႃႈၼႆႉ ၶႅၼ်းႁဝ်းၶႃႈ မီးၼၼ်ႉၶႃႈၼႃႇၼေႃႈ။ လိူဝ်ၼၼ်ႉၼႆႉၵေႃႈ တေလႆႈဝႃႈႁိုဝ် မၢင်ၵေႃႉၵေႃႈ ၵူၼ်းၼုမ်ႇႁဝ်းၶႃႈ ၵမ်ႈၼမ်ၵေႃႈ ၼၢင်းယိင်းၼုမ်ႇႁဝ်းၶႃႈ ၵူၼ်းၼုမ်ႇၵမ်ႈၼမ်ႁႃႉ ၸိူဝ်းၼႆႉၵေႃႈ ဢွၵ်ႇၵႂႃႇႁဵတ်းၵၢၼ် ၸွမ်းၼႄၸၢပ်ႈႁႃႉ ၸွမ်းမိူင်းထႆးလႄႈ မိူင်းၶႄႇလႄႈၼႆႉ ႁဝ်းၶႃႈတေလႆႈၵႆႉငိၼ်းၵၼ်ၸိူဝ်းၼၼ်ႉ ဢွၵ်ႇပၢႆႈၵႂႃႇ ယွၼ်ႉၵဵတ်းသိုၵ်းၵဵတ်းသိူဝ်ႁႃႉ ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ လႆႈငိၼ်းၸိူင်ႉၼႆၵူၺ်းၼႃႇ။ မိူဝ်ႈလဵဝ်ၼႆႉသမ်ႉ မိူၼ်ၼင်ႇၸႃႇၽႅၼ်ႇဝႃႈ KTV ဝႃႈသင်ဝႃႈ ၸိူဝ်းၼႆႉမႃးမီးပၼ်ၼႂ်းမိူင်းတႆးႁဝ်းၶႃႈ ၵမ်ႈၼမ်ဢေႃႈ ၼၼ်ႉၼႃႇၼေႃႈ။ ဢဝ်မႃးတူၺ်းမိူၼ်ၼႆၼႆႉ ၼၢင်းယိင်းၼုမ်ႇမၼ်းၵမ်ႈၼမ် ဢၼ်ၸႃႉၸိုၼ်ႈၶၢဝ်သႅၼ်ၸိုင်ၵေႃႈ မႅၼ်ႈငိုၼ်းႁေၵေႃႈ ၶႂ်ႈယိမ်ငိုၼ်းမိူၼ်ပိူၼ်ႈ ထႅင်ႈဢၼ်ၵေႃႈ ၶႂ်ႈမီး ၶႂ်ႈလႆႈ ၶႂ်ႈသၢင်ႈမိူၼ်ပိူၼ်ႈၼႆၵေႃႈ ဢဝ်လွင်ႈၸိူဝ်းၼႆႉမႃး ဢဝ်ႁဵတ်းၼႃႈ ဢၼ်ႁဵတ်း သိုဝ်ႈၼႃႈႁေၵေႃႈ သမ်ႉတေပႆသဵၼ်ႈတၢင်းၽိတ်း ၸိူင်ႉၼႆၵေႃႈမီးၼၼ်ႉၶႃႈၼႃႇ။ ယွၼ်ႉတၢင်းလူဝ်ႇၸိူင်ႉၼႆႁေၵေႃႈ ပႆသဵၼ်ႈတၢင်းၽိတ်း ၶၢႆတူဝ်ပၼ် ပီႈၼွင်ႉၶႄႇႁႃႉ ဢမ်ႇၼၼ်ၵေႃႈ ႁဵတ်းၵၢၼ်ၵဵဝ်ႇၵပ်းၶၢႆတူဝ်ၸိူင်ႉၼႆႁႃႉ ၼႂ်း KTV ဢမ်ႇႁူႉ တႂ်ႈၼႃႈတီႈလူင်ၸဝ်ႈဢႃႇၼႃႇၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လႆႈႁဵတ်းၵၢၼ်ႁဵတ်းၽိတ်းၸိူင်ႉၼႆၵေႃႈ မီးတင်းၼမ်ၼၼ်ႉၶႃႈၼႃႇ။ လိူဝ်သေၼၼ်ႉၼႆႉ ႁဝ်းဝူၼ်ႉဝႃႈ ၶၢႆတူဝ်ႁႃႉ ၶၢႆတူဝ်ၼႆႉ ၶႃႈတေလႆႈငိုၼ်းမႃး လႆႈငိုၼ်းၼမ်မိူဝ်ႈၼႆၵေႃႈ သုမ်းပွၵ်ႈလဵဝ်ၶႃႈ သင်ၶႃႈၸိူင်ႉၼႆၼႆႉ မၼ်းၸႂ်ႈၼၼ်ႉၶႃႈၼႃႇ။ ပေႃးမႃးတူၺ်းၼႆႉ တေလႆႈငိုၼ်းတၢင်းၼႆႉငိုၼ်းၼႆၵေႃႈ ၶဝ်သုမ်းတူဝ်ပၼ်ႁေၵေႃႈ ၽိူဝ်ႇၵႂႃႇတူၺ်းၼႆႉ ၽိူဝ်ႇၶဝ်ၵႂႃႇၼႆႉ တေၺႃးဝႃႈ မီးသြႃႇႁူဝ်ၵေႃႉလႄႈ ပဵၼ်ဢုမ်ႇလႄႈ ၵၼ်ႉၸၼ်လူလၢႆႁေၵေႃႈ လႆႈလူႉသုမ်းတူဝ်ႁေၵေႃႈ ဢွၵ်ႇမႃးၸိူင်ႉၼႆႁေၵေႃႈ ၽိူဝ်ႇၽႅဝ်ႁိူၼ်းၼႆၵေႃႈ လႆႈလူႉသုမ်းသဵၼ်ႈသၢႆၸႂ် လႆႈတၢႆၸိူင်ႉၼႆၵေႃႈ မီးၼၼ်ႉၶႃႈၼေႃႈ။ ၼၢင်းယိင်းၼုမ်ႇႁဝ်းၶႃႈ ဢၼ်လႆႈထူပ်းမူတ်းလႄႈၼႆႉ ၸဵမ်ဢဝ်လွင်ႈၸၢၵ်ႈဢႃႈ ၸိူင်ႉၼႆၼႆႉ မၼ်းတေဝႃႈ မၼ်းပဵၼ်ၵၢၼ်ဢၼ်လွတ်ႈၽေးၵၼ် ၵၢၼ်တီႈဢၼ်လွၵ်ႇငိုၵ်းၵၼ်လၢႆလၢႆဢၼ်ၼၼ်ႉၶႃႈၼေႃႈ။ မၼ်းၵေႃႈမီးလွင်ႈႁူမ်ႇလူမ်ႈ တႃႇၵူၼ်းၼုမ်ႇႁဝ်းၶႃႈ ၼၢင်းယိင်းႁဝ်းၶႃႈ ဢၼ်မီးယူႇၼႂ်းၼႃႈတီႈ ဢၼ်ၼိမ်သဝ်းၸိူင်ႉၼႆ ဢၼ်မီးယူႇၼႂ်းဝၢၼ်ႈၼႂ်းသူၼ် ၸဵမ်ဢၼ်ၼႂ်းမိူင်းတႆး ပွတ်းႁွင်ႇပွတ်းၸၢၼ်းၸိူင်ႉၼႆ မၼ်းၼၼ်ႉၶႃႈ ဢၼ်မီးယူႇၸိူင်ႉၼႆ မၼ်းလီမႆႈၸႂ် တႃႇၶဝ်ၵူႈၵေႃႉၼၼ်ႉၶႃႈၼႃႇ။ ပေႃးမႃးတူၺ်းၼႆတႄႉၵေႃႈ မၼ်းၵေႃႈလီမႆႈၸႂ်ၼၼ်ႉၶႃႈၼႃႇၼေႃႈ။ လီမႆႈၸႂ်တႄႉတႄႉဝႃႈဝႃႈ ၼၢင်းယိင်းၼုမ်ႇႁဝ်းၶႃႈ ၸဵမ်ဝႃႈပွတ်းႁွင်ႇပွတ်းၸၢၼ်းဝႃႈၼၼ်ႉၶႃႈၼႃႇၼေႃႈ။ ဢၼ်ယူႇၼႂ်းၼႃႈတီႈၼိမ်သဝ်း ဢၼ်ယူႇၵႆ ၸဝ်ႈဢႃႇၼႃႇ ၸုမ်းမီးၵွင်ႈၵၢင်ႇ ၸဝ်ႈၶိူဝ်းၸိူဝ်းၼႆႉ ဢုပ်ႉပိူင်ႇၸိူဝ်းၼႆႉ လႆႈလီမႆႈၸႂ် မီးလွင်ႈႁူမ်ႇလူမ်ႈႁင်းတႃႇၶဝ်ၼၼ်ႉၶႃႈၼႃႇၼေႃႈ။ မၢင်ၸိူဝ်းၵေႃႈ ဢၢတ်ႈၸႃႇတေ ပႆသဵၼ်ႈတၢင်းၽိတ်းႁေၵေႃႈ တဵမ်ၸႂ်ႁေၵေႃႈ တေလႆႈငိုၼ်းတၢင်းၼႆႉၼႆႁေၵေႃႈ ယူႇၸွမ်းမႃးႁေၵေႃႈ ဢၼ်ယၢပ်ႇၵၼ်ႉၸၼ်ၸိူဝ်းၼႆႉၵေႃႈမီး။ မၢင်ၸိူဝ်းၵေႃႈ ဢၼ်လႆႈယူႇတႂ်ႈၸဝ်ႈဢႃႇၼႃႇ ယိပ်းၵွင်ႈၵၢင်ႇႁေၵေႃႈ ၺႃးလွၵ်ႇငိူဝ်ႈၶီႈၼဵၵ်းတဵၵ်းတဵင်ႁေၵေႃႈ လႆႈယူႇၸွမ်း လႆႈၺႃးၵၼ်ႉၸၼ်လူလၢႆၸိူဝ်းၼႆႉၵေႃႈမီးၼၼ်ႉၶႃႈၼႃႇၼေႃႈ။ ႁေၵေႃႈ လိူဝ်သေၼၼ်ႉၵေႃႈ ဢၼ်ၺႃး ၸုမ်းမီးၵွင်ႈၸဝ်ႈၶိူဝ်းၵၼ်ႉၸၼ်ႁေၵေႃႈ ႁူႉႁၼ်ၸွမ်းၵေႃႉမၼ်း ႁူႉငိၼ်းၶၢဝ်ႇဝႃႈ ယူႇတီႈလႂ်တီႈလႂ်ၼႆသေတႃႉၵေႃႈ ဢၼ်ဢဝ်ဢယေးပၼ် ဢၼ်မႃးဢဝ်လွင်ႈႁူမ်ႇလူမ်ႈပၼ်ၸိူဝ်းၼႆႉၵေႃႈမီးၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ တီႈၼႆႈၼႆႉ ပေႃးႁဝ်းၶႃႈမႃးတူၺ်းၼႆႉ ၵၢၼ်လူႉသုမ်းလၢႆလၢႆဢၼ်ၼႆႉ မၼ်းၵေႃႈ ၼႆဝႃႈႁိုဝ် မၼ်းၵေႃႈပဵၼ်ၵၢၼ်လူႉသုမ်းတီႈဢၼ်လႆႈ ပႃးတူဝ်ပႃးၸႂ်ၼၼ်ႉၶႃႈၼႃႇၼေႃႈ။ ပႃးဢသၢၵ်ႈတွၼ်ႈတႃႇၼၢင်းယိင်းၼုမ်ႇႁဝ်းၶႃႈ ဢၼ်မီးယူႇၼႂ်းၼႃႈတီႈ တီႈဢၼ်ပဵၼ်ပၢင်တိုၵ်း ဝႃႈၼႂ်းၼႃႈတီႈဢၼ်ၵတ်းယဵၼ် ဝႃႈဢၼ်မီးယူႇၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ လီမႆႈၸႂ်တႃႇၶဝ်တႄႉတႄႉၼႆႉ ပေႃးမႃးတူၺ်းၼႆႉ မၼ်းၵေႃႈတေလႆႈဝႃႈႁိုဝ် မၼ်းမိူၼ်ႁဝ်းၶႃႈလပ်းတႃဝႆႉၼၼ်ႉၼေႃႈ ဝႃႈမၼ်းၵေႃႈဢမ်ႇႁၼ်သၢႆလႅင်းဢီႈသင်ၵိူတ်ႇၶိုၼ်ႈမႃး ဢမ်ႇႁၼ်ႁူးလႅင်းႁၢင်ႈ ၼႂ်းတႃႁဝ်းၶႃႈၼၼ်ႉၼႃႇၼေႃႈ။ မၼ်းၵေႃႈ မၼ်းမိူၼ်ၼၼ်ဝႆႉၵူၺ်း ဢၼႃႇၵၢတ်ႈၶွင် ၼၢင်းယိင်းၼုမ်ႇႁဝ်းၶႃႈဝႃႈ ၵူၼ်းၼုမ်ႇႁဝ်းၶႃႈဝႃႈ ဢၼ်မီးယူႇ တီႈၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇပွတ်းၸၢၼ်းဝႃႈ ဢၼ်လႆႈယူႇတႂ်ႈၽွင်းငမ်းဢုပ်ႉပိူင်ႇၶွင် ၸဝ်ႈယိပ်းဢႃႇၼႃႇ ၸဝ်ႈယိပ်းဢမ်ႇၼၢတ်ႈ ၸဝ်ႈဢႃႇၼႃႇယိပ်းၵွင်ႈၵၢင်ႇၸိူဝ်းၼႆႉၼႆႉၵေႃႈ ၼႃႈတီႈဢမ်ႇၼိမ်သဝ်းၸိူဝ်းၼႆႉၼႆႉၵေႃႈ မၼ်းၵေႃႈ လီမႆႈၸႂ် ယဝ်ႉၵေႃႈထႅင်ႈဢၼ်ၵေႃႈ လီၶေႃးၶူမ်ပႃးထႅင်ႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈပႆႇႁၼ် တိုဝ်ႉတၢင်းတႃႇတေဢွၵ်ႇပူၼ်ႉလႆႈလႄႈ ပႆႇႁၼ်သၢႆလႅင်းတွၼ်ႈၼႃႈ ဢၼႃႇၵၢတ်ႈႁဝ်းၶႃႈတေႁၢင်ႈလီၸိူဝ်းၼႆႉႁႃႉၼႆ ႁဝ်းၶႃႈပႆႇႁၼ်ၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတေမိူၼ်ၼႆၶႃႈ။ ယိၼ်းၸူမ်းၶႃႈ။